5,000 ဝၢႆး တီႈၼႆႈ 10,000 ဝၢႆး ၸိူင်ႉၼႆၶႃႈၼေႃႈ။ ဢၼ်ၶႃႈ ဢၼ်ၶၢႆဝႆႉလၢႆလၢႆၶႃႈၼႃႇ။ မိူၼ်ၸိူင်ႉၸိူဝ်းၼႆႉ ၶႅၼ်းၶၢႆၼမ်ၼႆၶႃႈၼႃႇ။ ၼႆၶႃႈ ႁဝ်းၶႃႈၶၢႆ ဢၼ်ၶႅပ်းသီသွမ်ႇတိၼ် ၶၢႆၵႂႃႇလၢႆလၢႆ ဢဝ်ၸိူင်ႉၼႆၶႃႈၼႃႇ။ ၼႆၶႃႈ မႄႈၵႆႇသီ ၶႃႈမီးၵၢတ်ႉသီသွမ်ႇဝႆႉ တႄႉလႄႈ တႄႉမႃးမီးယဝ်ႉၶႃႈ။ မီးယဝ်ႉၶႃႈၼႃႇ။ ၵိုတ်းၼိုင်ႈၸုတ်ႇၵူၺ်းၶႃႈ ယွၼ်ႉပိူဝ်ႈဝႃႈ ၶႃႈလႅၵ်ႈပႅတ်ႈယဝ်ႉ လႅၵ်ႈမႃးပဵၼ်ငိုၼ်းပႅတ်ႈယဝ်ႉ ၼႆၶႃႈၼႃႇ။ လႅၵ်ႈမႃးပဵၼ်ငိုၼ်းပႅတ်ႈယဝ်ႉ။ တီႈၼႆႈ လၢႆးထွၼ်ငိုၼ်းမၼ်းၶႃႈ တေၶိုၼ်ႈမႃးသေ ဝၼ်းၼိုင်ႈယူႇ ၵူၺ်းၵႃႈ ပေႃးၶႂ်ႈထွၼ်ၵၼ်ၼႆၵေႃႈ ဢမ်ႇပဵၼ်ၶႃႈ။ ႁဝ်းၶႃႈလူဝ်ႇလႆႈဢဝ်ငိုၼ်းသီသွမ်ႇမႃးထွၼ်ပဵၼ်ငိုၼ်းသီၶဵဝ် ၼႆၶႃႈ။ ယဝ်ႉၵေႃႈ ႁဝ်းၶႃႈၶၢႆလႆႈၶႃႈ ၶၢႆဢွၵ်ႇၼႆၶႃႈၼႃႇ။ ၶၢႆၼၼ်ႉ ထွၼ်ပဵၼ်ငိုၼ်းၶႃႈ ၼႆၶႃႈ။ ႁဝ်းၶႃႈတေၶၢႆမူတ်းၼႆၵေႃႈ ၶၢႆၵႂႃႇတီႈၼႆႈၶႃႈၼႃႇ တီႈၵွတ်ႇတၢင်းၼႃႈၶႃႈ။ တႄႉတေႃႈ တီႈၼႆႈ ၶႃႈဢမ်ႇၶၢႆၶႃႈ တေၶိုၼ်ႈမႃးပၼ်ထႅင်ႈတွၼ်ႈၶႃႈ တွၼ်ႈတီႈၶၢႆၶၢႆဝႆႉၸိူင်ႉၼႆၶႃႈၼႃႇ တွၼ်ႈၶႃႈ ၼႆၶႃႈၼႃႇ။ ၶႃႈတေၶိုၼ်ႈမႃးပၼ်ထႅင်ႈတွၼ်ႈႁေၵေႃႈ သပ်းလႅင်းၼႄၵႂႃႇ လၢႆးထွၼ်ငိုၼ်းမၼ်းႁေ ယဝ်ႉၵေႃႈ လွၵ်းလၢႆးမႂ်ႇမႂ်ႇ လၢႆမဵဝ်း တီႈဢၼ်ၵူႈၵေႃႉၶႂ်ႈမေႃၼႆၶႃႈၼႃႇ။ တွၼ်ႈတႃႇသိုဝ်ႉတူဝ်သတ်းၼႆႉတႄႉၵေႃႈ တေမီးထႅင်ႈလၢႆမဵဝ်း မၼ်းတေႁႃငိုၼ်းလႆႈငၢႆႈၵႂႃႇ သၢႆၾရီး သၢႆၾရီးၼႆႉ တွင်ႈတေလႆႈၸႂ်ယဵၼ်ယဵၼ် ႁႂ်ႈၵေႃႈလဵၼ်ႈၵႂႃႇလွႆးလွႆး။ တွၼ်ႈတႃႇၵၢၼ်ႁဝ်းၶႃႈသိုဝ်ႉတူဝ်သတ်းတႄႉၵေႃႈ ႁဝ်းၶႃႈသိုဝ်ႉတူဝ်သတ်းမႃး ႁႂ်ႈၵေႃႈၶိုၼ်ႈၸၼ်ႉတူဝ်သတ်း ႁႂ်ႈၶိုၼ်ႈၶၢႆၶိုၼ်ႈၵေႃႈလႆႈ။ ဢမ်ႇၼၼ်ၵေႃႈ ၸႂ်ႉ AI ၶုတ်းႁႃၵၢတ်ႉသီ ၸိူင်ႉၼႆၶႃႈ ၵၢတ်ႉသီလမ် ၵၢတ်ႉသီ ၸႂ်ႉ AI ႁႂ်ႈၶုတ်းႁႃၵၢတ်ႉသီၶဵဝ် ၸိူင်ႉၼႆၵေႃႈလႆႈ။ ၵူၺ်းၵႃႈ ၸႂ်ႉတူဝ်ၾရီးၵေႃႈလႆႈ ၵူၺ်းၵႃႈ မၼ်းတေၶုတ်းထိူင်းႁေ တူဝ်ဢၼ်ႁဝ်းၶႃႈသိုဝ်ႉၼႆၶႃႈၼႃႇ။ တူဝ်ဢၼ်ႁဝ်းၶႃႈသိုဝ်ႉၼႆႉ ပေႃးၶႂ်ႈသိုဝ်ႉၼႆၵေႃႈ သိုဝ်ႉတီႈၼႆႈလႆႈၶႃႈၼႃႇ။ တွၼ်ႈၶႃႈ တွၼ်ႈတႃႇသၢႆၾရီးၼႆႉ ၵႃႈၼႆႉ တေသင်ႇထုၵ်ႇၼႃႇၶႃႈ။ တီႈၼႆႈ တေသင်ႇထုၵ်ႇ တေပေႃးတႄႉတႄႉၼႆၶႃႈၼႃႇ။ ၵႃႈၼႆႉၼႆႉ ႁဝ်းၶႃႈယၢမ်ႈမီးလႆႈ ၵႃႈၼႆႉ မၼ်းတေၵႃႈၶႃႈ။ တွၼ်ႈတႃႇသိုဝ်ႉမႂ်ႇမႂ်ႇၼႆႉတႄႉၵေႃႈ တေပေႃးၼႆၶႃႈ။ ပေႃးၽႂ်ၺႃးမွၵ်ႈပၢၵ်ႇပၢႆၸိူင်ႉၼႆၵေႃႈ ၼႅတ်ႈသိုဝ်ႉဝႆႉၵေႃႈ ဢမ်ႇၽိတ်းၶႃႈ။ ယွၼ်ႉပိူဝ်ႈဝႃႈ မၼ်းပေႃး ယဝ်ႉၵေႃႈ ၵႂႃႇၶၢႆၶိုၼ်းၵေႃႈ တဵၵ်းၽုၺ်ႇၵေႃႈ ၶၢႆၶိုၼ်းၵေႃႈ ပေႃးလႆႈလၢင်းဢေႃႈ။ ယဝ်ႉၵေႃႈ တႄႉလႄႈ ပိူၼ်ႈၶၢႆဝႆႉၵေႃႈ ႁူႉယူႇၶႃႈ ၵႂႃႇတဵၵ်းတူၺ်းလႆႈၶႃႈ။ ၼိုင်ႈတူဝ် ပိူၼ်ႈၶၢႆၵႂႃႇ ပေႃးၶႃႈသိုဝ်ႉ မိူၼ်ၸိူင်ႉတွၼ်ႈတႃႇတေပႆယၢမ်ႈသိုဝ်ႉသေ ပေႃးသိုဝ်ႉၼႆ တေတူၵ်းယူႇမွၵ်ႈ ငိုၼ်းမွၵ်ႈ 500 ၸိူင်ႉၼႆ ငိုၼ်းထႆးၶႃႈၼႃႇ။ ပေႃးၶႃႈသိုဝ်ႉမႃးၶႃႈ ပိူၼ်ႈသမ်ႉၶၢႆၵႂႃႇၶႃႈလႃႈ ပေႃးၼႆ ၸိုင်တွၼ်ႈတူၺ်းတီႈၼိုင်ႈၶႃႈ။ ဢၼ်ၼႆႉ မၼ်းတေၸႃႉၸူၵ်းဝႆႉၶႃႈ ယွၼ်ႉၼႆ တိုၵ်ႉပဵၼ်လႄႈ ပဵၼ်သုၼ်ႇလၢႆလၢႆ ၶဝ်ၸူၵ်းမႃးၵေႃႈ ၶၢႆၶိုၼ်းၵမ်းလဵဝ်ၶႃႈ။ မၼ်းလႆႈၶၢႆဝႆႉ 500 ပၢႆၵေႃႈ တေတူၵ်းယူႇမွၵ်ႈ 1,000 ပၢႆၸိူင်ႉၼႆၶႃႈၼႃႇ။ တီႈၼႆႈၶႃႈ တူၵ်းမွၵ်ႈ 1,000 ပၢႆၸိူင်ႉၼႆ ၵိူပ်ႇ 2,000 ၶႃႈၼႃႇ။ တူၺ်းတီႈၼႆႈၶႃႈ မၼ်းၸိူင်ႉၼႆ ၶဝ်ၸိူင်ႉၼႆ ၶၢႆ ၶၢႆၵႃႈၶႃႈၼႃႇ။ မၢင်ၵေႃႉၵေႃႈ ၶၢႆၵႃႈၼႃႇ။ တီႈၼႆႈၶႃႈ လႆႈပႆႁႃၵေႃႈ ၶၢႆပဵၼ် 1,000 ၵၢတ်ႇသီလမ်ၼႆႉၶႃႈၼႃႇ။ 1,000 ၵေႃႈ တေတူၵ်းပဵၼ်ၵႃႈၶိုၼ်းၶႃႈၼႆႉ 2,000-3,000 ပုၼ်ႉၶႃႈၼႃႇ။ တွၼ်ႈၶႃႈ ၶဝ်ၶၢႆဝႆႉၶႃႈၼႃႇ။ ပေႃးၶႃႈၸၼ်မႃးၼႆႉ ၶႂ်ႈၶၢႆၶိုၼ်းၵမ်းသိုဝ်ႈၵေႃႈလႆႈ ပိူၼ်ႈၶၢႆဝႆႉတွၼ်ႈတီႈၼႆႈၶႃႈ ၶဝ်ၶၢႆၵႃႈၼႃႇၼႃႇ။ တီႈၼိုင်ႈ ႁဝ်းၶႃႈၶိုၼ်းမႃး ပေႃးၶႃႈၸူၵ်းမႃးၼႆႉၵေႃႈ ၶိုၼ်းၶၢႆတူဝ်ႁင်းႁဝ်းၵေႃႈလႆႈၼႆၶႃႈၼႃႇ။ တီႈၼႆႈၼႆႉၵေႃႈ ၶႃႈတေမႃးသပ်းလႅင်းၼႄၵႃႈၼႆႉၶႃႈ။ ၶႃႈတေမီးၶိုၼ်းမႃးသပ်းလႅင်းၼႄ တွၼ်ႈသွၼ် လၢႆးႁႃငိုၼ်းမၼ်းၸိူင်ႉၼႆၵေႃႈ တေၶိုၼ်းမႃးလူင်းပၼ်ယူႇ။ တွၼ်ႈလႂ်ၵေႃႈ ၸိူဝ်း ပေႃးဝႃႈသူၼ်ၸႂ်ၼႆၵေႃႈ ၶိုၼ်းလဵပ်ႈႁဵၼ်းတူၺ်းၵႂႃႇလွႆးလွႆး ႁင်းၵူၺ်းၶိုၼ်းလႆႈၼႆၶႃႈ။ ၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ တေမီးၸိူင်ႉၼႆၶႃႈ။ မႂ်ႇသုင်ၵေႃႈ။